ၶႃႈ။ ၸဝ်ႈလွႆမၢဝ်းၼႆႉ မိူၼ်တင်းၵေႃႈ ယူႇၸွမ်း ပႃႇတီႇမႂ်ႇသုင်ၸိုင်ႈတႆးဝၢၼ်ႈႁႆးၼႆႉ မိူၼ်ၵၼ်ၼေႃႈ။ သၢမ်ပွၵ်ႈၼႃႇ ၶဝ်ႈဢွၵ်ႇ ၶဝ်ႈဢွၵ်ႇ ၽိတ်းမေႃးၵၼ်ၼႆႉ ဢွၵ်ႇဝႆႉ ဢွၵ်ႇမႃး ၶိုၼ်းမႃးၶိုၼ်းၼႆႉ ပေႃးလႆႈၺႃးပလွင် TNLA မိူၼ်တႃႇၼႆႉၵေႃႈ ယူႇၸွမ်းမၢၼ်ႈ မႂ်ႇမၢၼ်ႈၼႆႉ ၶႂ်ႈဢုပ်ႇလႅဝ်လူး တၢင်းပွတ်းႁွင်ႇၼႆႉ မၼ်းၶႂ်ႈယူႇလႅဝ်ၼႃႇ ပိူၼ်ႈ ၸုမ်း MNDAA ၶဝ်ဢေႈ TNLA ၶဝ်ဢေႈ AA ၶဝ်ဢေႈ ၸိူဝ်းၼႆႉ လႆႈၶၢဝ်ႇဝႃႈ ၶဝ်ၼႆႉ ၶဝ်ပိုတ်ႇမူႇၸေႊၼႆႉၼႃႇ ၵမ်းၼႆႉ ၶႂ်ႈယူႇ မၼ်းၶႂ်ႈမၼ်ႈၶူင်း မၼ်းၶႂ်ႈဢုၼ်ႇၸႂ် ၵမ်းၼႆႉ မၢၼ်ႈၵေႃႈ ပေႃး မၼ်းတိုၼ်းၼၼ်ႉၼေႃႈ ပေႃးဝႃႈသင်ဝႃႈ ၶဝ်တိုၵ်းတႄႉၼႃႇ သၢမ်ၸုမ်းၼႆႉ ပေႃးၶႄႇႁၢမ်ႈဝႆႉၼႃႇ မၼ်းတိုၼ်းလႆႈ မၢၼ်ႈၼႆႉ ၽႂ်တိုၵ်းၵေႃႈလႆႈဢႃႈ တၢမ်းတေႃႈလဵဝ်ၼႆႉၼႃႇ ၸုမ်းလႂ်တိုၵ်းၵေႃႈလႆႈ ပေႃးႁတ်းတိုၵ်းတႄႉလႄႈ ႁူမ်ႈၵၼ်ၼႆႉ တိုၵ်းသွင်ၸုမ်းသၢမ်ၸုမ်းၼႆႉၼၼ်ႉ ပေႃးလႆႈၵႃႈၼၼ်ႉတူၺ်းလႃႈ။ သင်တႆးႁူမ်ႈၵၼ်ၼႆႉ လႆႈထိုင်ၵႃႈလႂ် ၸုမ်းတွင်ႇၵျီးမၼ်းၵွၼ်ႇၼေႃႈ။ ၵူၺ်းတႆးႁဝ်းသမ်ႉ ၵူႈမႃးၶတ်းၶၢၼ်ၶိုၼ်းၼႆႉၼႃႇ။ ၼၼ်ႉၼႃႇ ပေႃးႁႂ်ႈပိူၼ်ႈႁႅင်း ပိူၼ်ႈဢူၼ်ႈဢွၼ်ႇ မၢၼ်ႈၼႆႉ ဢူၼ်ႈဢွၼ်ႇဢဝ်တေႃႈလဵဝ်ၼႆႉ မီးႁႅင်းတႃႇတေတိုၵ်းၵေႃႈ မီးႁႅင်းတႃႇတေတိုၵ်း ၶဝ်မီးၶိူင်ႈၵွင်ႈၵၢင်ႇၵေႃႈယဝ်ႉ ၵူၺ်းၵႃႈ ႁႅင်းၸႂ်ၶဝ်ၼႆႉ မီးဢဝ် ဢမ်ႇတူၺ်းလႃႈ မီးႁႅင်းၵေႃႈ ဝၢင်းမၼ်းလီလီ တၢၼ်ႇၵေႃႈ ယွမ်းႁႂ်ႈဝၢင်းႁႂ်ႈၼႆႉ ၶဝ်ၵေႃႈမိူဝ်ႈၵၼ်ၼႃႇ မၢၼ်ႈၶဝ်ပဵၼ်လုၵ်ႈၼွင်ႉၶဝ်ၸိူဝ်းၼႃႇ ၶဝ်ၵေႃႈမိူဝ်ႈၵၢၼ်သိုၵ်းဝႃႈ ႁိူၺ်း ၼႆႉမၼ်းပူၼ်ႉတၢင်းၽၢၼ်ၼႆဝႃႈၼႃႇ။ လဵဝ်ၼႆႉ ၽႂ်တိုၵ်းၵေႃႈလႆႈ ၵူၺ်းၵႃႈ မၼ်းတိုၵ်း ထမ်ႇမတိုၵ်းၵၼ်။ ဝၼ်းမိူဝ်ႈၼႆႉၵေႃႈ တီႈၶၢဝ်ႇသိုၵ်းဝၢၼ်ႈႁႆးတႄႉ ဢၢႆႈလွႆၶေႃတႄႉ ထၢင်ႇဢုပ်ႇဝႃႈ မိူဝ်ႈၼႆႉ ပဵၼ်ဝၼ်းၵိုၵ်းပိုၼ်းဝႃႈ ဝႃႈၸဝ်ႈလွႆမၢဝ်းၶဝ်ၶိုၼ်းဝႃႈ ပဵၼ်ဝၼ်းၵိုၵ်းပိုၼ်းဝၼ်းၼိုင်ႈၼႆဝႃႈ ၸဝ်ႈလွႆမၢဝ်းၶဝ်ၶိုၼ်းမႃးၶိုၼ်းၼႆႉ ၵိုၵ်းပိုၼ်းၼႆႉ သၢမ်ပွၵ်ႈ ၶဝ်ႈဢွၵ်ႇၼၼ်ႉ မၼ်းလွၼ်ႉၼႃႇ။ ၵိုၵ်းပိုၼ်းတႄႉ ဢမ်ႇႁူႉဝႃႈ ဝၼ်းမိူဝ်ႈၼႆႉတႄႉ ဢၼ်ၸုမ်း SSPP ယၢမ်ႈၵဵပ်းထႅဝ် ၶူဝ်လမ်ၼမ်ႉလၼ်ႈ ၶူဝ်ၼမ်ႉလၼ်ႈၼႆႉ ၶူဝ်လမ်ၼမ်ႉ မိူဝ်ႈၵႆႈတူၺ်းၶၢဝ်ႇ မေႃတႄႉ တူၺ်းလီမိူဝ်ႈၵႆႈၼႆႉ ၶဝ်မွၵ်ႇမႃးမိူဝ်ႈၵႆႈ ၶိုၵ်ႉၵေႃႉၵၢင်ႉလမ်းတိုၵ်း SSPP ၼႆႉၼႃႇ ႁဝ်းပႂ်ႉႁႄႉၵႃးပၼ်ၼႆ ၶိုၵ်ႉၵေႃႉၵၢင်ႉလမ်းသမ်ႉပၢမ်ႇၼႃႈၶဝ်ၼႆႉ မိူဝ်ႈၵႆႈသွင်ၵေႃႉ လုၵ်ႈပီႈၵေႃႈ လုၵ်ႈပီႈမႃးႁႃ လုၵ်ႈပီႈၵေႃႈ ပႆလႅၼ်ႈၶဝ်ႈသူၼ်ၶဝ်ႈၵၢပ်ႇဢၼ်ၼႆႉၼႃႇ ၵေႃႈလႆႈၶၢဝ်ႇၸိူဝ်းၼၼ်ႉမႃးၵွၼ်ႇၼႃႇ။ ၵေႃႈယဝ်ႉ ဝၼ်းမိူဝ်ႈၼႆႉၼႆႉ မႃးႁူမ်ႈၵၼ်ၵေႃႈယဝ်ႉ ဢမ်ႇႁူမ်ႈၵၼ်ၵေႃႈယဝ်ႉ ယူႇတႂ်ႈမိုဝ်းမၢၼ်ႈ ယူႇတႂ်ႈမိုဝ်းမၢၼ်ႈ ၵုမ်းၵမ် ဢွၵ်ႇမႃးယဝ်ႉၵေႃႈ ႁဝ်းၵေႃႈၸူမ်းၸွမ်း ၵူၺ်းၵႃႈ သမ်ႉမႃးယူႇဝၢၼ်ႈႁႆး မႃးယူႇဝၢၼ်ႈႁႆး မႃးယူႇၸွမ်း ပႃႇတီႇမႂ်ႇသုင်ၸိုင်ႈတႆး။ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၸႂ်ႈဝႃႈ ပဵၼ်ႁၢင်ႈၶေႃၶေႃၵေႃႉလဵဝ် သမ်ႉမႃးယူႇတႂ်ႈမိုဝ်းဝႃႉထႅင်ႈၵေႃႉၼိုင်ႈၵွၼ်ႇ။ ပေႃးယူႇတႂ်ႈမိုဝ်းဝႃႉ ပေႃးဝႃႈသင်လႃႇၼႆ မၼ်းၵေႃႈ ၶွၼ်ႈႁၢႆႉလူင်းမႃး တီႈတူၵ်းတီႈတႆးထႅင်ႈၼေႃႈ။ သမ်ႉတေၶိုၼ်းမႃးတမ်းတိုၵ်းတႆးထႅင်ႈဢႃႈ ပေႃးဝႃႈၸႂ်ႈမႃး။ ပႃႇတီႇမႂ်ႇသုင်ၼႆႉ ၸူမ်းထႅင်ႈ ၵူၼ်းၶဝ်တေၼမ်မႃးၼႂ်းဢိတ်းၼႃႇ ၵူၼ်းမၼ်းဢမ်ႇၶႂ်ႈၵိုတ်းဢဝ်လူး။ ၵမ်းၼႆႉ ၶဝ်ၸူမ်း ပဵၼ်ၸဝ်ႈႁိင်းသူႉ ႁိင်းသိူဝ်ထႅၼ်ႈ ဢၢႆႈသိူဝ်ထႅၼ်ႈ ႁိင်းမၢင်ၽၢဝ်ႉၼႆႉၵေႃႈ ပႂ်ႉႁပ်ႉပဵၼ်ၽုင်ၽုင်ဝႆႉလူး။ ၶၢၼ်းၵူၼ်းဝၢၼ်ႈဢႃႈ ၵူႈႁိူၼ်း တေလႆႈၵႂႃႇၵူႈႁိူၼ်းၼႆလူးၼႆႉ တေလႆႈမွၵ်ႇ ႁပ်ႉတွၼ်ႈၼၼ်ႉၼႃႇ ပႃးၵွင်မွင်းသိူင်းလူင်း ပုင် ယုင်ႈ ယုင်ႈၼႆၼႃႇ။ ပႂ်ႉႁပ်ႉဢဝ်လႄႈ ပႂ်ႉႁပ်ႉၶိုၼ်းဢဝ်ၵမ်းၼႆႉသမ်ႉ ႁပ်ႉမႃးယဝ်ႉၵေႃႈ ပေႃးၼမ်ၶိုၼ်ႈမႃးၵမ်းၼႆႉ ပေႃး ၵမ်းၼႆႉ ၶဝ်လႆႈငိုၼ်းၸွႆႈထႅမ်မႃးထႅင်ႈလူးၵမ်းၼႆႉ ပီႈဢၢႆႈၶဝ် ထုၵ်ႇငိုၼ်းမႃးထႅင်ႈ ထုၵ်ႇၵွင်ႈမႃးထႅင်ႈ။ ပေႃးႁဵတ်းၼၼ်ယဝ်ႉ ႁဵတ်းၼၼ်ယဝ်ႉၵေႃႈ တေၸႂ်ႉထူဝ်းဝတ်ႉၸၢၼ်းၼႃႇ မႃးဝတ်ႉၸၢၼ်းၼႆႉ မႃးတိုၵ်းၶူဝ်းလၢႆး မႃးၽဵဝ်ႈတႆးၵၼ်ၶိုၼ်း။ ၼႆၵေႃႈၼႃႇ လၢႆးဢွၵ်ႇမႃးလၢႆးၼႆႉၶိုၼ်း မိူၼ်ၵဝ်ႇၶိုၼ်းၵူၺ်း မီးယၢင်ႇၶိုၼ်းမႃး လီယၢင်ႇၶိုၼ်းမႃး။ ပုၼ်ႈတႃႇၸိူဝ်ႉၶိူဝ်းတႆး ဢၼ်ႁူမ်ႈၵၼ် သူႁူမ်ႈၵၼ်ၼႆႉလီ သင်ဝႃႈမႃးႁူမ်ႈၵၼ်မူတ်းမူတ်းၼိုင်ႈၶႅၼ်းလီ ပၼ်ႁႅင်းတႃႇသေႇ ပေႃးတႆးႁူမ်ႈၵၼ်မူတ်းမူတ်းၼႃႇ ဢမ်ႇၸႂ်ႈႁဝ်းမႃးသႄႉတႆး။ ၵေႃႈယႃႇမႃးတိုၵ်းတႆး ဢၼ်ဢဝ်သၢၼ်ၶတ်းၼႆႉ လွင်ႈမႃးတိုၵ်းတႆးၵၼ်ၶိုၼ်းၼႃႇ တိုၼ်းမႃးမႅၼ်ႈတပ်ႉဝႆႉ ပေႃးတူၺ်းမိူဝ်ႈလႂ်ၵေႃႈ ၶတ်းႁူၶတ်းတႃၼႃႇ။ မိူဝ်ႈလႂ်ၵေႃႈ ၶၢဝ်ႇယိုဝ်းၵၼ် ဝႃႈမိူဝ်ႈသိုၼ်းၼႆႉၵေႃႈ ပေႃးမႃးယိုဝ်းၵၼ်ထႅင်ႈလူး မႃးလမ်းသွၵ်ႈႁႃၶူဝ်းလၢႆး တီႈမႃးၽႃႇၺႃးၼၼ်ႉ တႃႇၼႆႉၵေႃႈ သွၵ်ႈၵၼ်လႆႈ မၢတ်ႇၸဵပ်းၵၼ် ၶူဝ်းလၢႆးတူၵ်းသုမ်းၵႂႃႇၼိုင်ႈၵေႃႉၼႆလႄႈ လူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၸိူဝ်ႉၶိူဝ်းၼိုင်ႈၵေႃႉ ၵွင်လဝ်ႈ ၽၢႆႇၼႂ်းမိူင်းၼႆႉ မၢတ်ႇၸဵပ်းယူႇ 16 ၵေႃႉၼႆႉ ၼမ်ႁူဝ်ၼႆႉၵေႃႈ မၼ်းႁူႉသဵင်ႈတႄႉတေႃႇလီၵွၼ်ႇၼႃႇ ၼၼ်ႉၼႃႇ ၼႆႉၶဝ်ဢမ်ႇၵဵဝ်ႇၸႂ်ၼႃႇ ၶဝ်ဢမ်ႇၵဵဝ်ႇၼပ်ႉၸႂ်ၵေႃႈၼႆႉ ပေႃးၶဝ်လႆႈမႆႈၼႆ ၶဝ်တိုၼ်းတေမႃးထႅင်ႈ ၵႃႈတႆးပႆႇမူၺ်ႉ ပေႃးတႆးၶူဝ်းလၢႆးမူၺ်ႉ ၶဝ်ၵေႃႈ ပိူၼ်ႈဢုၼ်ႇမဵတ်ႉငၢႆႈငၢႆႈၵူၺ်း ယွၼ်ႉပိူဝ်ႈဝႃႈ ဝၼ်းမိူဝ်ႈၼႆႉ ႁဝ်းႁဵတ်းၵၢၼ် ဢမ်ႇႁၼ် ႁဝ်းဢမ်ႇႁၼ်ၵၢၼ်လၢင်းၼႃႈၵၢင်လူး ႁဝ်းၵေႃႈၵူႈမႃးႁဵတ်းၼၼ်ၵၼ် ဢမ်ႇႁၼ်တၢင်းၶိုၼ်ႈယႂ်ႇလႆႈ။ ပေႃးသူတိုၵ်ႉႁဵတ်းဢဝ်တိၵ်းတိၵ်း တေႃႇထိုင်ၵႂႃႇဝၼ်းမိူဝ်းၼႃႈထႅင်ႈ 10 ပီ 20 ပီမႃးၵေႃႈ ယႃႇထၢမ်လႃႈၸိုင် ဢူႈၼႃႈ ၸိူဝ်ႉၶိူဝ်းတႆးႁဝ်း တေၶိုၼ်ႈယႂ်ႇလႆႈ တေဢမ်ႇမီးဢဝ်ၼႆႉ လုၵ်ႈလၢၼ်တေယဵၼ်း ၵူၼ်းပၢႆႈ ပေႃးပၢႆႈမႃးယူႇမိူင်းပိူၼ်ႈ တီႈၵႂႃႇမိူင်းၶႄႇ ယဵၼ်းပဵၼ်ၶႄႇ ၵႂႃႇမိူင်းမၢၼ်ႈ ယဵၼ်းပဵၼ်မၢၼ်ႈ မႃးမိူင်းထႆး ယဵၼ်းပဵၼ်ထႆး မိူၼ်ၼင်ႇၵၼ် ၸိူင်ႉႁိုဝ်လႃႇ ၵူၼ်းတႆးႁဝ်းမၼ်း တပ်ႉသိုၵ်းတႆးႁဝ်းမၼ်းၵေႃႈ ၵုမ်ႇႁဵတ်းၼႆမိူၼ်ၵၼ်ၼႆလူး ၵုမ်ႇၶူပ်းၵၼ်ယိုဝ်းၵၼ်တီႈမၼ်းႁိုဝ် မၼ်းၵေႃႈဢဝ်မိုဝ်းပႅတ်ႈလႃႈ ၵၢၼ်ၵူၼ်းဢၼ်ၼၼ်ႉၵေႃႈ တေဢဝ်ဢိမ်ႇမိုဝ်းပႅတ်ႈ ၵၢၼ်သိုၵ်း။ ၵမ်းၼႆႉသမ်ႉ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ တႃႇတေၵႂႃႇတၢင်းၼႃႈၼႆႉ တေပဵၼ်လၢႆးလႂ်ၼႆ ၸုမ်း PDF ၶဝ်တႄႉ ၵေႃႈ မိူဝ်ႈဝႃးၼႆႉၵေႃႈ လႆႈၶိုၼ်းထွႆၶိုၼ်းၼႆ တီႈၶဝ်ၵေႃႈ ႁႂ်ႈသိုၵ်းမၢၼ်ႈၼႆႉ သင်ၸိူဝ်ႉဝႃႈ ႁဝ်းႁူမ်ႈၵၼ်ၼႆႉၼႃႇ ၵႃႈလႆႈဝႃႈၼႆ သူႁဝ်းႁူမ်ႈၵၼ်လႆႈၼႆႉၼႃႇ သူၸီႉဢဝ်ဝဵင်းလႂ်ဝဵင်းၼၼ်ႉလႆႈၼႆႉ တႆး ၸီႉဢဝ်ဝဵင်းလႂ်ဝဵင်းၼၼ်ႉလႆႈ ဢမ်ႇလႆႈဝႃႈ သင်ႁူမ်ႈၵၼ်မူတ်းမူတ်း။ ၵူၼ်းမိူင်းတႆးၵေႃႈ ပၼ်ႁႅင်းသူ ႁူဝ်ပၢၵ်ႇတဵမ် ဝႃႈမိူင်းထႆး မိူင်းၶႄႇ မိူင်းယၢင်ႇၵူႈတီႈ မၼ်းၽွမ်ႉၸွႆႈတဵမ်တီႈ။ ၵေႃႈလႆႈလွႆးမိူဝ်းၼႆႉ ပေႃးႁူမ်ႈၵၼ်မူတ်းမူတ်း 10 သႅၼ် ၵေႃႈလႆႈၶၢမ်ႇလူႇမိူဝ်း တႃႇ 10 သႅၼ် ၸွႆႈတပ်ႉသိုၵ်းတႆး ၵူႈၸုမ်းဢႃႉ ဝႃႈပွတ်းႁွင်ႇပွတ်းၸၢၼ်း တႃႇတူဝ်ၶႃႈၵူၺ်းၼႃႇ။ လူႇႁဝ်းပၼ်ႁႅင်းတႃႇသေႇ သင်ႁဝ်းႁူမ်ႈၵၼ်မိူဝ်ႈၼႆႉ သူၸီႉၵႂႃႇလႄႈ ပွတ်းႁွင်ႇသူၵႂႃႇဢဝ်ၶိုၼ်းၵႂႃႇလႄႈၼၼ်ႉ ၵႂႃႇၸွႆႈၵၼ်တိုၵ်း မိူဝ်ႈၼႆႉလႆႈၶိုၼ်း ႁဵတ်းၸိူင်ႉမိူဝ်ႈသူႁွင်ႉမၼ်းမႃးတိုၵ်းတႆးၵၼ်ၶိုၼ်းၼၼ်ႉ သင်ႁဝ်းႁူမ်ႈမၼ်းႁဵတ်းၼၼ်ၼႃႇ ဝၼ်းမိူဝ်ႈၼႆႉ ပေႃးႁဝ်းႁူမ်ႈမၼ်းၵေႃႈ ၵူၼ်းမိူင်းၵေႃႈ တႃႇတေၵိုတ်းၼႆႉ ပၢၵ်ႇၼႆႉ တေၵိုတ်းမွၵ်ႈ 50 50 ပႆႇယူႇ ဢၼ်တႄႉ ဢွၼ်ၵၼ်ပၢႆႈတီႈၵႃႈ ဝၼ်းမိူဝ်ႈၼႆႉ မိူင်းသုင်ႇလိပ်းႁဵတ်းၼႆ မိူင်းသုင်ႇလိပ်းႁဵတ်းၼႆ ႁဝ်းသမ်ႉပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ တႃႇႁႃတၢင်းၶိုၼ်ႈယႂ်ႇၼႆႉ ပၢၼ်ႁဝ်းၼႆႉ ဢမ်ႇပႆႇၺႃးလူး ပၢၼ်လုၵ်ႈႁဝ်းၵေႃႈ ဢမ်ႇပႆႇၺႃး ၵူၼ်းမီးၵၼ်ယူႇ။ မိူင်းႁဝ်းၵေႃႈ ယဵၼ်းပဵၼ်မိူင်းပိူၼ်ႈဢႃႈ၊ ၶိူဝ်းၵေႃႈ ယဵၼ်းပဵၼ်ၶိူဝ်းပိူၼ်ႈဢႃႈ၊ လွၼ်ႉႁဝ်းၵေႃႈ ယဵၼ်းပဵၼ်လွၼ်ႉပိူၼ်ႈဢႃႈ၊ သိုၵ်းႁဝ်းၵေႃႈ ယဵၼ်းပဵၼ်သိုၵ်းပိူၼ်ႈဢႃႈ၊ ၵူၼ်းႁဝ်း ယဵၼ်းပဵၼ်သိုၵ်းပိူၼ်ႈဢႃႈ၊ ၵူၼ်းၶိူဝ်းတႆး တေလႆႈယဵၼ်းပဵၼ်သိုၵ်းတင်းၼမ်ဢႃႈ။ ဢူၼ်ႈမႃးယိုတ်းလႆႈ မႃးဢုပ်ႇလႆႈၵေႃႈ မႄႈတၢင်ႉယၢၼ်းတႄႉလႄႈ ဝႃႈဢုပ်ႇဢဝ်ႁိုင်ယၢဝ်း။ ထႅင်ႈႁူဝ်ပၢင်ႇၼၼ်ႉ ဢၼ်ဝႃႈမႃးဢုပ်ႇလႆႈ မိူၼ်ၵူဝ်းၵၢင်ႉယိုတ်းလႆႈ မိူၼ်တၢင်းၼၼ်ႉ ဝႃႈဢုပ်ႇမႃး ၵဵပ်းၶွၼ်ႇယဝ်ႉလူးၼႆႉ ဢဝ်မႃးၵဵပ်းၶွၼ်ႇၼႆႉ ၸႂ်ႉငိုၼ်းၶႄႇၵွၼ်ႇ ၵဵပ်းၶွၼ်ႇဢဝ်ငိုၼ်းၶႄႇလူး။ ၼၼ်ႉၼႃႇ လွင်ႈလၢႆးပိူၼ်ႈႁဵတ်း ၵူၼ်းႁဝ်းပဵၼ်ၵူၼ်းပိူၼ်ႈ ငိုၼ်းႁဝ်းပဵၼ်ငိုၼ်းပိူၼ်ႈ ငိုၼ်းၵူၼ်းတႆးႁႃလဵင်ႉတၢင်ႇၶိူဝ်းပႆလႄႈၵေႃႈပဵၼ် ယွၼ်ႉသင်လႃႇၼႆ ယွၼ်ႉတပ်ႉသိုၵ်းတႆးႁဝ်း ၵုမ်ႇႁဵတ်းၵဝ်ႁဵတ်းမႂ်း ၵုမ်ႇတၢမ်ယႃႉတၢမ်ၶီႈၵၼ်တိၵ်းတိၵ်း။ ၵူၼ်းမိူင်းတႆး တေလႆႈၸႂ်ယႂ်ႇယၢင်ႇလႃႇ ပေႃးမိူဝ်ႈၼႆႉ တႃႇတပ်ႉသိုၵ်းတႆး သူဢမ်ႇထတ်းသၢင်တူၺ်း သူပဵၼ်ၵူၼ်းလူင် တေဝႃႈဢမ်ႇႁူႉၵေႃႈ ၸုတ်ႇဢွင်ႇပွႆးဢွင်ႇ ယၢၼ်ႇၵုင်ႇမၼ်းတလေးမၼ်းလၢႆလၢႆ တေဝႃႈဢမ်ႇႁူႉၼႆၵေႃႈ သမ်ႉမႃးပဵၼ်ၶုၼ် တေဝႃႈႁူႉ ၵေႃႈႁူႉဝႃႈမၼ်းလွင်ႈလွင်ႈမၼ်းလၢႆးမၼ်း ၶဝ်ၵေႃႈသိုပ်ႇၵႂႃႇတၢင်းၼႃႈလီလီ မၼ်းဢမ်ႇလီႁႂ်ႈၶိုၼ်ႈယႂ်ႇလႆႈ။ ၵူၼ်းၶိူဝ်းတႆး တေႁႂ်ႈမၼ်းၸႂ်ယႂ်ႇယၢင်ႇၽႂ်လႆႈ တေၸႂ်ယႂ်ႇတပ်ႉသိုၵ်းတႆးၵႂႃႇလႂ် ႁႂ်ႈဢွၼ်ၵူၼ်းၶိူဝ်းတႆးဢွင်ႇပေႉလႆႈ။ ဝၼ်းမိူဝ်ႈၼႆႉ ႁဝ်းပၢႆႈဢွၵ်ႇမႃး တပ်ႉသိုၵ်းမၢၼ်ႈ ယၢင်ႇၸဝ်ႈလႆႈမႃး မိူၼ်တၢင်းၵႂႃႇ ပဵၼ်တီႈလႂ် မိူၼ်ၼင်ႇၵႃႈလႂ်ႁူမ်ႈၵႂႃႇၵႃႈၼၼ်ႉၼႃႇ ပေႃးႁူမ်ႈ ပေႃးၵႃႈၼၼ်ႉ မိူဝ်ႈ တူဝ်မဵဝ်းၶိုၼ်း ပၢႆႈမႃးၶိုၼ်း ႁင်းၵဝ်ႇၶိုၼ်း ယွမ်းႁၵ်းၼႃႈသႂ်ႇထွင်ႉ မႃးၶိုၼ်းႁင်းၵဝ်ႇ မႃးၶိုၼ်းႁင်းၵဝ်ႇၵေႃႈ မႃးလႆႈ မႃးသမ်ႉမႃးယူႇတႂ်ႈပိူၼ်ႈၼႆၵွၼ်ႇၼေႃႈ။ သမ်ႉၸႂ်ႈဝႃႈ သင်ႁဝ်းၶိုၼ်ႈမႃးလႄႈ ႁဝ်းမႃးပူၵ်းပွင် ၸိူဝ်ႉၶိူဝ်းႁဝ်းၵေႃႉလဵဝ်ႁဝ်း ႁဝ်းဢမ်ႇလႆႈယူႇတႂ်ႈၽႂ်ၼႆလႄႈ တႄႉၵႃႈ ပေႃးမႃးၶိုၼ်းၵေႃႈ မႃးယူႇတႂ်ႈဝႃႉၶိုၼ်းၼႆၼႃႇ ဝႃႉၸႂ်ႉႁဵတ်းသင်ၵေႃႈ တႄႉၵေႃႈလႆႈႁဵတ်းၵၼ်ၼေႃႈ။ ဢၼ်ၼၼ်ႉ ၼႆႉပဵၼ်ၼမ်ႉၵတ်ႉပိူၼ်ႈ ၵူၺ်းၵႃႈ ပဵၼ်တၢင်းယၢမ်ႈႁဝ်း ပိူၼ်ႈမႃးဢုပ်ႇႁဝ်းလႆႈၼႆ ထိုဝ်ဝႃႈႁဝ်း ထိုဝ်ဝႃႈပိူၼ်ႈၵျႃႉ ၵူၺ်းႁဝ်းလႆႈယၢမ်ႈဢႃႈ။ ႁဝ်းပဵၼ်ၶိူဝ်းတႆး မိူင်းတႆး မိူၼ်တၢင်းႁဝ်းၽဵဝ်ႈမိူင်းတႆးပၼ်ပိူၼ်ႈဢႃႈ မိူၼ်ႁဝ်းၸွႆႈတိုၵ်းတႆးၵၼ်ၶိုၼ်း ဢဝ်မိူင်းတႆးႁဝ်းပၼ်ပိူၼ်ႈဢႃႈ။ မိူၼ်တၢင်းႁိမ်ဢဝ်မိူင်းတူဝ်ၵဝ်ႇ ႁိူၼ်းတူဝ်ၵဝ်ႇ ယႃႉဢဝ်တိူၵ်ႈႁႂ်ႈလွၵ်းၼႃးတူဝ်ၵဝ်ႇပၼ်ပိူၼ်ႈဢႃႈ ဝၼ်းမိူဝ်ႈၼၼ်ႉ သူႁဵတ်းယူႇၼႆႉ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ဝၼ်းမိူဝ်ႈၼၼ်ႉၼႃႇ ထတ်းသၢင်တူၺ်းဝၼ်းမိူဝ်ႈၼႆႉ ပေႃးသုမ်းယုမ်ႇၵဝ်ၼႆႉ မႃးဝၼ်းၼိုင်ႈမႃး သူတေပွင်ႇၸႂ် ၵႂၢမ်းမၼ်းၵေႃႈလၢတ်ႈဝႆႉၸိူင်ႉၼၼ်ၼႆႉ ဝၼ်းၼိုင်ႈမႃးၵေႃႈ မၼ်းတေဢဝ်ႁဝ်းမူၺ်ႉၵူၺ်း ဢမ်ႇမီးၽွၼ်းလီသင်တႃႇၸိူဝ်ႉၶိူဝ်းတႆး ၶွပ်ႈၸႂ် မႂ်ႇသုင်။